ၵဝ်ဢမ်ႇႁူႉဝႃႈ ၽြႃးၸဝ်ႈ ၶႂ်ႈႁဵတ်းဢီႈသင်တေႃႇႁဝ်းၸိူင်ႉၼႆ။ ၵူၺ်းၵႃႈ ႁဝ်းႁူႉလွင်ႈၼိုင်ႈ မင်ႇၵလႃႇ၊ မၼ်းဢမ်ႇၶႂ်ႈပၼ်ႁဝ်းလၢႆႈၵၢမ်ႇၸႃႇတႃႇတေႇဝတၢတ်ႈ။ မိူဝ်ႈႁူဝ်ၶမ်ႈ သူတိုၵ်ႉမီးတၢင်းသိူဝ်းယူႇ ယွၼ်ႉသိတ်ႉထၢတ်ႈလၢတ်ႈဝႃႈ တေႁဵတ်းၸွမ်းၵႂၢမ်းသူ။ မႃးတူၺ်းၼႆလႄႈ ပေႃးသူၶႂ်ႈဢၼ်ၵေႃႈ။ သူဢမ်ႇၸၢင်ႈထဵင်လွင်ႈဢၼ်သူႁၼ်ယူႇၼႆႉလႆႈ။ ယသေႃးထရႃႇ ယူႇၸွမ်းသိတ်ႉထၢတ်ႈ ၵၢင်ၶိုၼ်းလိုၵ်ႉၸိူင်ႉၼႆ ပွင်ႇဝႃႈ မၼ်းတေၶဝ်ႈႁူမ်ႈပၢင်ၶႄႉၶဵင်ႇဢိူဝ်ႈၼႆႉ။ ပေႃးၼၼ်ၵေႃႈ ႁႂ်ႈၶဝ်ႈႁူမ်ႈလႄႈ။ ပေႃးဝႃႈ ၸဝ်ႈသုပပုတ်ႉထ ႁဵတ်းၸွမ်းဢၼ်ႁဝ်းလၢတ်ႈယူႇပေႃးၼႆတႄႉ ဢမ်ႇဝႃႈၸိူင်ႉႁိုဝ်ၵေႃႈယဝ်ႉ တေႇဝတႃႇတိုၼ်းတေပေႉ ၼႂ်းပၢင်ၶႄႉၶဵင်ႇလိူၵ်ႈၵူႈပွၵ်ႈၼႆႉယူႇ။ ၵွပ်ႈပိူဝ်ႈ ၸဝ်ႈသုပပုတ်ႉထ တေႁဵတ်းပၢင်ၶႄႉၶဵင်ႇ ၸွမ်းၼင်ႇဢၼ်ႁဝ်းၶႂ်ႈပဵၼ်။ ႁဝ်းတေၵေႃႉမၵ်းမၼ်ႈၵူၺ်း။ တူၵ်းၵမ်းၸဝ်ႈႁဝ်းယဝ်ႉ။ ထႅင်ႈႁူၵ်းလွၵ်း ႁဝ်းၵေႃႈတေထိုင်ႁိူၼ်းယဝ်ႉ။ ၸႂ်ႈဢိူဝ်ႈ။ ပေႃးဝႃႈ ၸဝ်ႈႁဝ်းႁဵတ်းပၢင်ၶႄႉၶဵင်ႇ ၸွမ်းၼင်ႇဢၼ်ႁဝ်းၶႂ်ႈပဵၼ် တေႇဝတၢတ်ႈလႄႈ ယသေႃးထရႃႇ တေလႆႈၵူပ်ႉၵူႈၵၼ်။ လႆႈၵႂႃႇ။ ႁူၵ်း။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၸဝ်ႈတေႃးထေႃးတၼ ၶႃႈပေႉယဝ်ႉၼႃႇၼႆႉ။ ၶႃႈၵေႃႈၶႂ်ႈႁႂ်ႈ တေႇဝတၢတ်ႈပေႉမိူၼ်ၸဝ်ႈႁဝ်းၼႆႉ။ ၸဝ်ႈတေႃးထေႃးတၼ ႁႃးတိုၵ်ႉလဵၼ်ႈလွၵ်းတႃသိူဝ်ၵၼ်ယူႇ ၵူၺ်းၸဝ်ႈၵုမ်ႇဝူၼ်ႉလွင်ႈတၢင်ႇမဵဝ်းၵူၺ်း။ မၼ်းၵေႃႈၸႂ်ႈယူႇၵူၺ်း။ ၸဝ်ႈသုပပုတ်ႉထႁဝ်းၶႃႈ ၶႂ်ႈႁႂ်ႈ ပၢင်ၶႄႉၶဵင်ႇလိူၵ်ႈလုၵ်ႈၶူၺ်ၸဝ်ႈႁဝ်းၼၼ်ႉ ႁႂ်ႈပိၵ်ႉဝႆႉပဵၼ်ၵႂၢမ်းလပ်ႉ တေႃႇထိုင်ဝၼ်းတေမၼ်း။ ယွၼ်ႉသင်လႃႇ။ ပီႈဢမိတႃႇ ၸဝ်ႈႁဝ်းၼႆႉ ပေႃးဢမ်ႇႁူႉသင်သေဢိတ်းၼေႃႈ။ ၸဝ်ႈဢမ်ႇႁူႉယိုင်ႈၼႃႇ ဝႃႈသိတ်ႉထၢတ်ႈၼႆႉ ၸႂ်ႉတၢင်းႁၵ်ႉမၼ်းသေ ယွၵ်ႇလႅၼ်ဢဝ်ယသေႃးထရႃႇဢိူဝ်ႈ။ ၸဝ်ႈယူႇတေႇဝတႃႇႁႃႉ ၸဝ်ႈဢမ်ႇႁူႉၸွမ်းယိုင်ႈ။ ဢၼ်ဝႃႈပေႃးတေတႄႇဝၼ်းလႂ် ၸင်ႇၵွႆႈပိုၼ်ၽၢဝ်ႇဝၼ်းၼၼ်ႉၵေႃႈ ယွၼ်ႉပိူဝ်ႈ ၸဝ်ႈသုတ်ႉထေႃးတၼ တေဢမ်ႇမၢပ်ႇႁဝ်းလႆႈၼၼ်ႉၼႃႇ။ ၼႂ်းပၢင်ၶႄႉၶဵင်ႇၼၼ်ႉ တေလႆႈသိုဝ်ႈယူဝ်း။ သူလၢတ်ႈပေႃးတၼ်းဝႃႈ သူသိုဝ်ႈယူဝ်းၼႃႇယဝ်ႉယိူင်ႈလႄႈ။ ၼွင်ႉယိင်းပီႈဢိူၺ်း၊ ၸွင်ႇမႂ်းႁူႉႁိုဝ်ဝႃႈ ပီႈယႂ်ႇလူင်ႁဝ်းၼႆႉ ပဵၼ်သင်မၼ်းပေႉၶႂ်ႈသိတ်ႉထၢတ်ႈၶႃလႆႈၵၼ်ပေႃးပဵၼ်ထၢၼ်ႇၼၼ်ႉ။ မၼ်းၶႂ်ႈတဵၵ်းဢူၽုင်းၸဝ်ႈသုပပုတ်ႉထ ဢၼ်တိုၵ်ႉႁိူဝ်ႈႁိူင်းယူႇယၢမ်းတေႃႈလဵဝ်ၼႆႉဢိူဝ်ႈ။ မၼ်းၼၢင်းတေႁိုဝ်မႃးမႆႈၸႂ်တၢင်ၶႃႈလႃႇ။ မၼ်းၼၢင်းႁၵ်ႉပီႈဢၢႆႈလူင်မၼ်း ၼမ်လိူဝ်သေၽူဝ်မၼ်းၵွၼ်ႇၼႆၼၼ်ႉ။ လၢတ်ႈမႃးလႄႈယဝ်ႉ ဝႃႈၶိူဝ်ၽူဝ်မေးၶႂ်ႈႁႂ်ႈႁဵတ်းႁိုဝ်။ ဢေႃႈ ႁဵတ်းၸိူင်ႉၼႆၼႄႈၼွင်ႉၶူၺ်။ ႁႃးၽူဝ်မေး ၶႂ်ႈပၼ်ၺၢၼ်ႇလီၸဝ်ႈႁဝ်းဝႃႈ ပေႃးၸဝ်ႈႁဝ်းၶႂ်ႈႁႂ်ႈတေႇဝတၢတ်ႈပဵၼ်လုၵ်ႈၶူၺ် ႁႂ်ႈလိူၵ်ႈလွၵ်းလၢႆးၶႄႉၶဵင်ႇ ဢၼ်တေႁဵတ်းႁႂ်ႈတေႇဝတၢတ်ႈပေႉၼၼ်ႉလေႃႈ။ ႁဵတ်းႁိုဝ်လိူၵ်ႈလႃႇ။ လွင်ႈၼၼ်ႉတႄႉ ဝႆႉပဵၼ်ပုၼ်ႈၽွၼ်းၶႃႈၵူၺ်းလႃႈ။ လႆႈယူႇၵူၺ်း။ ၶႃႈတေႁဵတ်းၸွမ်းၼင်ႇဢၼ်ၶိူဝ်ဝႃႈၼႆႉယဝ်ႉ။ ၵွပ်ႈပိူဝ်ႈၶႃႈၼႆႉၵေႃႈ ၶႂ်ႈႁႂ်ႈလုၵ်ႈယိင်းလႆႈတႄႇၼႃႈႁိူၼ်းၸွမ်းၵူၼ်းၵျႃႉၶႅၼ်ႇ ဢမ်ႇၸႂ်ႈၵူၼ်းၸၢင်ႈမၢပ်ႇပိူၼ်ႈ။ ႁဝ်းတေႁဵတ်းၵူႈလွၵ်းၵူႈလၢႆး တႃႇတေဢဝ်ပေႉလႆႈၸဝ်ႈသိတ်ႉထၢတ်ႈၼၼ်ႉ။